မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၵေႃႉပဵၼ်ၽူဝ်ၼႆႉ ဢဝ်မေးၼၢင်းၶၢႆပၼ်ပိူၼ်ႈ ၼႂ်းၵႃႈၶၼ်ငိုၼ်းထႆးၼႆႉ တေတူၵ်းယူႇမွၵ်ႈ 300 ဝၢတ်ႇပၢႆ။ ပေႃးဝႃႈပဵၼ်ငိုၼ်းမိူင်းႁဝ်းတႄႉၵေႃႈ ဢမ်ႇထိုင်သႅၼ်ၶႃႈၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီတူၵ်းဢူၵ်းတူၵ်းၸႂ် တီႈဝဵင်းပူႇတႃႇဢုၼ်ႇ ၸႄႈမိူင်းဢုတ်ႉတရပထဵတ်ႈ မိူင်းဢိၼ်းတီးယႃး မီးၽူႈၸၢႆးၵေႃႉၼိုင်ႈၶႃႈ။ ၶဝ်ၼႆႉၵေႃႈ ဢဝ်တင်းၵေႃႉပဵၼ်မေးၼၢင်းၶဝ် ဢႃႇယုဢသၢၵ်ႈမွၵ်ႈ 30 ပီၼႆႉၶႃႈၼႃႇ ၶၢႆပၼ်ဢူၺ်းၵေႃႉၼႆၶႃႈဢေႃႈ။ ၼႂ်းၵႃႈၶၼ်ငိုၼ်းဢိၼ်းတီးယႃးၼႆႉ 1000 ရူႇပီး တူၵ်းငိုၼ်းထႆးယူႇမွၵ်ႈ 340 တေႃႇထိုင် 350 ဝၢတ်ႇၶႃႈ။ ပေႃးငိုၼ်းမိူင်းႁဝ်းတႄႉၵေႃႈ ဢမ်ႇထိုင်သႅၼ်ၼေႃႈ ပီႈၼွင်ႉၶႃႈ။ ၽိူဝ်ႇဝႃႈၶၢႆပၼ်ယဝ်ႉၼႆၵေႃႈ ဢူၺ်းၵေႃႉတင်းသွင်ၵေႃႉၼၼ်ႉၶႃႈၼႃႇ လႆႈဢွၼ်ဢဝ်ၼၢင်းယိင်းၵေႃႉၼႆႉ ၵႂႃႇတီႈၼႂ်းထိူၼ်ႇပႃႇ ၼႂ်းပိုၼ်ႉတီႈဢၼ်ယူႇႁၢင်ႇၵႆၵူၼ်းသေၵေႃႈ လူလၢႆၵၼ်ႉၸၼ်ၽူႈယိင်းၵေႃႉၼႆႉၼႆၶႃႈဢေႃႈ။ တၢင်းၾၢႆႇၽူႈယိင်းၵေႃႉၼႆႉၼႆၵေႃႈ လႆႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃႇၼေႃႈ ဝႃႈထုၵ်ႇၺႃးၵေႃႉပဵၼ်ၽူဝ်ၼႆႉ ဢဝ်မၼ်းၼၢင်းၵႂႃႇမွပ်ႈဢၢပ်ႈပၼ် ဢူၺ်းၵေႃႉၶွင်ၽူဝ် ပိူဝ်ႈတႃႇလႅၵ်ႈတင်းငိုၼ်း 1000 ရူႇပီး ႁဵတ်းၸိူင်ႉၼႆ။ ဝၢႆးလင်သေ ၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ လႆႈတိတ်းတၢမ်းၸွမ်းႁႃၵူၼ်းတီႈဢၼ်ႁဵတ်းၽိတ်းၼႆၶႃႈၼႃႇ။ လိုၼ်းသုတ်းၼႆၵေႃႈ တီႉၺွပ်းၵုမ်းတူဝ်လႆႈၶႃႈၼေႃႈ ၽူႈၸၢႆးတင်းသွင်ၵေႃႉၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ တွၼ်ႈတႃႇၵေႃႉပဵၼ်ၼၢင်းယိင်းတႄႉၵေႃႈ ၽူႈမီးပုၼ်ႈၽွၼ်းၶဝ် သူင်ႇၵႂႃႇၵူတ်ႇထတ်းပၢႆးယူႇလီ တီႈႁူင်းယႃယႃၼႆၶႃႈ။ တွၼ်ႈတႃႇၵေႃႉပဵၼ်ၽူဝ်တႄႉၵေႃႈ ပၢႆႈၵႂႃႇယဝ်ႉၼႆဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢွၵ်ႇၸွမ်းႁႃ ပိူဝ်ႈတႃႇတေဢဝ်မႃးတွင်ႈထၢမ်သေၵေႃႈ ပၼ်တူတ်ႈတၢမ်ႇၵႂႃႇ ဝႃႈၸိူင်ႉၼင်ႇၼႆၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်လၢတ်ႈဝႃႈ တေတွင်ႈထၢမ်ၵူၼ်းတင်းသွင်ၵေႃႉ လႄႈတင်းဢၼ်ပဵၼ်ၽူဝ် ဢၼ်ဢဝ်မေးၶၢႆပၼ်ဢူၺ်းၵေႃႉၼႆႉသေၵေႃႈ တေၶပ်းၶိုင် တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ ဢွၵ်ႇဝႆႉၼႆၶႃႈၼႃႇ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်လီတူၵ်းဢူၵ်းတူၵ်းၸႂ်ၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ မိူင်းၵူၼ်းၼႆႉၵေႃႈ မီးၸေးၼႃႇၶႃႈၼေႃႈ ဢၼ်လႆႈတီႈဢမ်ႇထၢင်ႇဢမ်ႇထိူမ်ၼႆၵေႃႈ မၼ်းၵေႃႈသမ်ႉမီးမႃး ဢၼ်ဝႃႈၼၼ်ႉယဝ်ႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈ လုၵ်ႈဢွၼ်ႇယိင်း ဢႃႇယုၸင်ႇႁႃမီး 10 ပၢႆၵူၺ်း ထုၵ်ႇၺႃးၸဝ်ႈၵွၼ်းဝတ်ႉလူလၢႆၼႆဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ် တီႈႁူင်းပလိၵ်ႈ ၽူၼ်းသူင်ၶရၢမ်း လႄႈတင်းၾၢႆႇၽွင်းငမ်း လႄႈတင်းမူႇလၼိထိ ပဝီႇၼႃး ႁူင်သၵုၼ်း ၾၢႆႇၸွႆႈထႅမ်လုၵ်ႈဢွၼ်ႇလႄႈၼၢင်းယိင်း လႆႈလူင်းပိုၼ်ႉတီႈၵႂႃႇတီႈဝတ်ႉၽူၼ်းသူင်ၶရၢမ်း ဢၼ်မီးဝႆႉယူႇတီႈ ဢိူင်ႇမၵ်ႉၶ ၸႄႈဝဵင်းၼူၼ်းသုင် ၸႄႈတွၼ်ႈၼၶွၼ်းရၢတ်ႉၸသီႇမႃး။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈပေႃႈမႄႈလုၵ်ႈဢွၼ်ႇဝႃႈ မီးလုၵ်ႈဢွၼ်ႇၼၢင်းယိင်းၵေႃႉၼိုင်ႈ ဢႃႇယု 13 ပီၶႃႈၼေႃႈ ဝႃႈထုၵ်ႇၺႃးၸဝ်ႈၵွၼ်းဝတ်ႉ ဢႃႇယုမွၵ်ႈ 58 ပီၼႆႉၶႃႈ လူလၢႆၼေႃႈ တီႈၼႂ်းဝတ်ႉတီႈၼိုင်ႈ ဢၼ်မီးဝႆႉယူႇတီႈၼႂ်းပိုၼ်ႉတီႈတီႈၼၼ်ႈယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ထုၵ်ႇၺႃးလူလၢႆၵႂႃႇ မိူဝ်ႈၽွင်းႁူဝ်လိူၼ်တီႈပူၼ်ႉမႃးၶႃႈ လိူၼ်ထူၼ်ႈ 1 တီႈပူၼ်ႉမႃး မိူဝ်ႈၽွင်းတီႈလုၵ်ႈဢွၼ်ႇၼႆႉ ၵႂႃႇၸွႆႈၵၢၼ်ၸွႆႈငၢၼ်း တီႈၼႂ်းဝတ်ႉၼႂ်းၵျွင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၶဝ်ႈတီႉၺွပ်းၵုမ်းတူဝ် ၸဝ်ႈၵွၼ်းဝတ်ႉသေ ဢဝ်ထၢၵ်ႈယဝ်ႉႁေလႄႈ တေၶပ်းၶိုင်ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် ၶတ်းၸႂ်တိတ်းတေႃႇၵပ်းသိုပ်ႇတင်းၸဝ်ႈၵွၼ်းဝတ်ႉ ပိူဝ်ႈတႃႇတွင်ႈထၢမ်လွင်ႈတၢင်းပိူင်ပဵၼ်ၼႆၶႃႈ။ ၵူၺ်းၵႃႈဝႃႈ ဢမ်ႇလႆႈ တေလႆႈဝႃႈၸိူင်ႉႁိုဝ် တိတ်းတေႃႇဢမ်ႇလႆႈၼၼ်ႉၶႃႈၼႃႇၼေႃႈ ဢမ်ႇလႆႈတွင်ႈလႆႈထၢမ် တေလႆႈဝႃႈၵပ်းသိုပ်ႇဢမ်ႇလႆႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ ၶတ်းၸႂ်ထၢမ်တင်းသဵင်ႈတင်းသွင်ပႃႈသွင်ၾၢႆႇၼၼ်ႉၶႃႈၼႃႇၼေႃႈ။ ၾၢႆႇလုၵ်ႈဢွၼ်ႇတႄႉၵေႃႈဝႃႈ ၺႃးလူလၢႆၵၼ်ႉၸၼ်ၼေႃႈ တၢင်းၾၢႆႇၸဝ်ႈၵွၼ်းဝတ်ႉၶႃႈလူး သမ်ႉဝႃႈႁိုဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ၶတ်းၸႂ်ၵပ်းသိုပ်ႇထၢမ်ၸဝ်ႈၵွၼ်းဝတ်ႉ ၸိူင်ႉႁိုဝ်ၵေႃႈဢမ်ႇလႆႈၼႆၶႃႈဢေႃႈ။ ဢေႃႈၶႃႈ မီးၸေးၼႃႇၶႃႈၼေႃႈ မိူင်းၵူၼ်းလူင်ၼႆႉၵေႃႈ ပိူဝ်ႈၼၼ်လႄႈ ပေႃးဝႃႈတေၵႂႃႇလႂ်မႃးလႂ်ၵေႃႈ ၾၢင်ႉဝႆႉၼႆလီလိူဝ်သေပိူၼ်ႈယဝ်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ တီႈမိူင်းပႃႇၵီႇသထၢၼ်ဝႃႈ ယူႇယူႇႁိူၼ်းတိုၵ်းၼႆႉၵေႃႈ ၵူၼ်ႇပင်းမႃး ၵူၼ်ႇပင်းလူင်းမႃး မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 16 ၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူၼ်းတိုၵ်းလူင် လူမ်ႉၵူၼ်ႇပင်း တီႈတၢင်းပွတ်းတွၼ်ႈဝဵင်း သူၼ်းၸိူဝ်း ပႃးသႃး မိူင်းၵႃႇရႃႇၸီႇ တၢင်းပွတ်းဝၼ်းတူၵ်း တၢင်းပွတ်းၸဵင်ႇၸၢၼ်းဝၼ်းတူၵ်းၶွင်မိူင်းပႃႇၵီႇသထၢၼ်။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၵၢင်ၼႂ်ၸဝ်ႉ မွၵ်ႈ 4 မူင်း ဝၼ်းထီႉ 19 လိူၼ်ထူၼ်ႈ 2 တီႈပူၼ်ႉမႃး ၸွမ်းၼင်ႇၶိင်ႇၶၢဝ်းယၢမ်းၼႂ်းပိုၼ်ႉတီႈၶႃႈ။ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တီႈဢေႇမၼ်းၼႆႉ 16 ၵေႃႉ ႁူမ်ႈၼႂ်းၼၼ်ႉၵေႃႈ မီးပႃးလုၵ်ႈဢွၼ်ႇၼႆၸိူင်ႉၼႆၼေႃႈ။ လိူဝ်သေၼၼ်ႉၵေႃႈ မီးပႃးထႅင်ႈၵူၼ်းမၢတ်ႇၸဵပ်းထႅင်ႈ 10 ပၢႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ ပဵၼ်ယွၼ်ႉပိူဝ်ႈဝႃႈ ၵႅတ်ႉတႅၵ်ႇၼႆၶႃႈဝႃႈၼႃႇ ၵႅတ်ႉမီးလွင်ႈၽူင်ႉတႅၵ်ႇၸိူင်ႉၼႆ ၵူၺ်းၵႃႈဝႃႈ ပဵၼ်ယွၼ်ႉသင်တႄႉတႄႉၵေႃႈ ပိူၼ်ႈတေထတ်းတူၺ်းထႅင်ႈၵမ်းၼိုင်ႈၸိူင်ႉၼႆၶႃႈဢေႃႈ။ လွင်ႈတီႈဢၼ်ႁိူၼ်းတိူဝ်ႉၵူၼ်ႇပင်းလူင်းဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၵႆႉပဵၼ်ၼႃႇၼႆၶႃႈဝႃႈ တီႈမိူင်းၼႆႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈၵေႃႇသၢင်ႈၼႆႉၼႆ မၼ်းဢမ်ႇပဵၼ်ၸွမ်းၼင်ႇပိူင် တီႈဢၼ်ပိူၼ်ႈတမ်းဝၢင်းဝႆႉ ႁဵတ်းၸိူင်ႉၼႆ မၢင်ၸိူဝ်းၵေႃႈ မႃးႁဵတ်းမႃးသၢင်ႈ မီးမႄႇၶႂၢၵ်ႈႁိူၼ်း တိူဝ်ႉၵႂႃႇႁိူၼ်းဝႃႈသင်ဝႃႈၸိူင်ႉၼႆ လူၺ်ႈတီႈဢမ်ႇၸွမ်းပၵ်းပိူင်ႁဵတ်းၼႆဢေႃႈ။ ၶူင်သၢင်ႈပိုၼ်ႉထၢၼ်ၵေႃႈ မၼ်းဢမ်ႇၶိုတ်းၵၢပ်ႈၶိုတ်းပၢၼ်ယဝ်ႉ ၵူၼ်းပိုၼ်ႉတီႈႁိူၼ်းတိူဝ်ႉဝႃႈသင်ဝႃႈၸိူင်ႉၼႆၵေႃႈ ႁမ်ႉၼမ်ႁေသင်ႁေ ႁဵတ်းၼႆဢႃႇၼေႃႈ။ ပၵ်းပိူင်မၢႆမီႈ ၵဵဝ်ႇလူၺ်ႈလွင်ႈၵၢၼ်ၵုမ်း လွင်ႈၵေႃႇသၢင်ႈ ႁႂ်ႈမၼ်းၸွမ်းပၵ်းၸွမ်းပိူင် ႁႂ်ႈမၼ်းၵႅၼ်ႇၶႅင်လႄႈၸိူင်ႉၼႆၵေႃႈ မၼ်းၵေႃႈသမ်ႉဢူၼ်ႈဝႆႉ ပၵ်းပိူင်ဢူၼ်ႈဝႆႉ ႁဵတ်းၸိူင်ႉၼႆလႄႈ မၼ်းၵေႃႈၸင်ႇၵႆႉၵႆႉပဵၼ် ၽေးၵိုင်ႉၵၢင်ႉ ႁိူၼ်းတိုၵ်းလူင်းၵူၼ်ႇပင်း ဢၼ်ဝႃႈၼႆႉယဝ်ႉၼႆၶႃႈ။ မိူင်းၵရႃႇၸီႇၼႆႉ မီးႁိူၼ်းတိုၵ်း ဢၼ်တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇဝႃႈ မၼ်းဢမ်ႇလွတ်ႈၽေးၼႆႉ မွၵ်ႈ 600 လင်ၸိူဝ်းၼႆႉၼႆဢေႃႈ။ မိူဝ်ႈပူၼ်ႉမႃး ၽွင်းလိူၼ်ထူၼ်ႈ 7 ပီ 2025 ၼၼ်ႉၵေႃႈ ႁိူၼ်းတိုၵ်းႁႃႈၸၼ်ႉ ဢၼ်မီးဝႆႉယူႇတီႈတၢင်းပွတ်းတွၼ်ႈ လီႇယႃႇရီႇ တီႈၼႂ်းမိူင်းဢၼ်ၼႆႉဝႃႈ ၵရႃႇၸီႇၼႆႉၵေႃႈ ၵူၼ်ႇပင်းလူင်းမႃး မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ် 27 ၵေႃႉ မၢတ်ႇၸဵပ်း 10 ၵေႃႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်ပိူၼ်ႈႁဵတ်းႁိူၼ်းဝႃႈ ႁဵတ်းႁိူၼ်းတိုၵ်းဝႃႈသင်ဝႃႈၸိူင်ႉၼႆၼႆႉ မၼ်းတေမီးပိူင်မၼ်းၶႃႈၼေႃႈ ဝႃႈ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ်ၸိူင်ႉႁိုဝ် ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈဢမ်ႇၸွမ်းၶၵ်ႉၸွမ်းတွၼ်ႈၼႆၵေႃႈ ယူႇယူႇမၼ်းၵေႃႈသမ်ႉၸၢင်ႈၵူၼ်ႇပင်း ဢၼ်ဝႃႈၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ တွၼ်ႈၼႆႉတႄႉၵေႃႈ တေလႆႈဝႃႈ လၢၵ်ႇလၢၵ်ႇလၢႆးလၢႆးၶႃႈၼေႃႈ ပႅၵ်ႇပႅၵ်ႇပိူင်ပိူင် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်လွင်ႈတႄႉ မိူင်းၵူၼ်းၶူင်းၵၢင်လူင်ၼႆႉ မၼ်းၵေႃႈမီးၸႄႈၼႃႇ ၸိူင်ႉၼင်ႇဝႃႈၼၼ်ႉယဝ်ႉၼႆၶႃႈ။ ၼႂ်းတွၼ်ႈၼႆႉၶႃႈၼႃႇ ၶႃႈႁဝ်းမီးၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ ၶႂ်ႈယွၼ်းမႃးပွင်ႇလႅင်းပၼ်ပီႈၼွင်ႉႁဝ်းၶႃႈ။ ၵူၺ်းၵႃႈဝႃႈ ၶႃႈဢမ်ႇလႆႈႁၢင်ႈႁႅၼ်းၶႅပ်းႁၢင်ႈမၼ်းမႃးပႃးၼႆၶႃႈဢေႃႈ။ ၼႆႉတႄႉ မၼ်းပဵၼ်လွင်ႈပၢႆးယူႇလီၼႆၶႃႈ။ တၢင်းၾၢႆႇၽူႈႁူႉၶဝ်ၼႆႉတႄႉၵေႃႈ ၼႄႉၼမ်းဝႃႈ ၼႂ်း 1 ဝၼ်း 1 ဝၼ်းၼႆႉ ႁႂ်ႈႁဝ်းၶႃႈ ၵႆႉၵႆႉၶူဝ်ပၼ် တီႈဢေႇမၼ်းၼႆႉ မွၵ်ႈ 5 ထိုင် 15 မိၼိတ်ႉ ၸိူဝ်းၼႆႉၼႆၶႃႈ။ ပေႃးဝႃႈႁဝ်းၶႃႈၶူဝ်ပၼ်ၼႆၸိုင် မၼ်းတေလီတေႃႇႁူဝ်ၸႂ် မၼ်းတေလီတေႃႇလိူတ်ႈလူမ်းႁဝ်းၶႃႈ လိူတ်ႈလူမ်းႁဝ်းၶႃႈတေလႆလီ ၸိူင်ႉၼႆၼၼ်ႉၼႃႇၼေႃႈ။ လွၵ်းလၢႆးမၼ်းၼႆႉတႄႉၵေႃႈ ၼႂ်း 1 ဝၼ်းၼႆႉ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇထွမ်ႇငၢဝ်းႁၢင်ႈႁဵတ်းၸိူင်ႉၼႆယဝ်ႉ ဢမ်ႇၸႂ်ႈႁႃႉ ႁဝ်းတူဝ်တၼ်းၵေႃႈ တူၺ်းၶလိပ်ႉဝီႇတီႇဢူဝ်ႇ ဢၼ်ႁဵတ်းႁႂ်ႈႁဝ်းၶႃႈလီၶႂ်ႈၶူဝ် ဢၼ်ပိူၼ်ႈႁွင်ႉဝႃႈ ႁႃတူင်ႉႁႃတႃႉ ၸိူင်ႉၼႆၶႃႈၼႃႇ။ မၼ်းတေမီး ဢမ်ႇၸႂ်ႈ တီႈပိူၼ်ႈႁဵတ်းဝႃႈႁၢင်ႈဝႃႈ ဢမ်ႇၼၼ်ၵေႃႈ လွၵ်းလၢႆးႁႅင်းၵေႃႈယဝ်ႉ ဢုပ်ႇဢူဝ်းၵၼ်ၵေႃႈယဝ်ႉ ႁႂ်ႈႁဝ်းၶႃႈလႆႈၶူဝ်ၼၼ်ႉၶႃႈၼႃႇၼေႃႈ။ ထွမ်ႇၶၢဝ်ႇယူႇ ယူႇယူႇၵေႃႈၶူဝ် ႁဵတ်းၸိူင်ႉၼႆၵေႃႈလႆႈၼႆၶႃႈ ၶူဝ်ပၼ်ၽွင်ႈၼႆၶႃႈၼေႃႈ။ မၼ်းတေလီတေႃႇပၢႆးယူႇလီႁဝ်းၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။